ၸွမ်းလူၺ်ႈၼမ်ႉထူမ်ႈဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ 2011 ပူၼ်ႉမႃး 3 ဝၼ်းယဝ်ႉ မၢင်တီႈလူတ်းယွမ်းလူင်းသေတႃႉ မၢင်တီႈတႄႉ ယင်းတိုၵ်ႉမီးၼမ်ႉၶင်ဝႆႉယူႇ။ မိူၼ်ၼင်ႇတီႈၶႅမ်ႉပီႈၼွင်ႉႁႅင်းၵၢၼ် မၢင်တီႈယင်းတိုၵ်ႉမီးၼမ်ႉၶင်ဝႆႉယူႇလႄႈ မိူဝ်ႈဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ 2011 ၽွင်းႁူဝ်ၶမ်ႈၼၼ်ႉ ၸုမ်းႁူမ်ႈတုမ်ႁႅင်းၵၢၼ် ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း HRDF လႄႈ ၸုမ်းမႁႃႇၶျၢႆးၶဝ်ၵေႃႈ မီးၶူဝ်းၶွင်ၶိူင်ႈၵိၼ် မိူၼ်ၼင်ႇ ပႃႈဢႅပ်ႇ မႃးမႃႉ ၼူမ်း ၸိူဝ်းၼႆႉ ၵႂႃႇၸႅၵ်ႇပၼ်တီႈၼႂ်းၶႅမ်ႉပီႈၼွင်ႉႁႅင်းၵၢၼ်ၶဝ်။ ၼႂ်းမိူင်းထႆး ၵူႈတီႈတီႈၵေႃႈ ၼမ်ႉထူမ်ႈၼမ်ႉၼွင်းၼႆၼၼ်ႉၶႃႈၼေႃႈ။ တၢင်းၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းႁဝ်းလႄႈ တၢင်းၶိူဝ်းၶၢႆႇ ႁႅင်းၵၢၼ်တီႈတၢင်းမႁႃႇၶျၢႆး လႆႈပေႃးရိၸၢၵ်ႈမႃးၼႆႉ ႁဝ်းၶႃႈမႃးၸၢၵ်ႈ ႁဝ်းၶႃႈမႃးၸႅၵ်ႇၼႂ်းၵဵင်းမႆႇၼႆႉၵေႃႈ လႆႈႁူမ်ႈမိုဝ်းၵၼ်ၼႆႉၵေႃႈ သမ်ႉတၢင်း ၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၼႃႇ ၵေႃႈလႆႈမႃးၸႅၵ်ႇၼႂ်းဝၼ်းမိူဝ်ႈၼႆႉ တေဝႃႈၼမ်ၼႆၵေႃႈ ဢမ်ႇၼမ် တေဝႃႈဢေႇၼႆၵေႃႈ ဢမ်ႇဢေႇ ပေႃးၵေႃႈ ဢၼ်တေလႆႈႁပ်ႉလႆႈႁူႉၵေႃႈဝႃႈဢေႇၼႆၶႃႈၼေႃႈ။ ဢၼ်ၵေႃႈ ႁဝ်းၶႃႈၵေႃႈ ဢၼ်တေမႃးၸႅၵ်ႇမႃးသင် ၵေႃႈလႆႈဝႃႈ ယိၼ်းၼမ်ယူႇၼႆ။ တီႈလႂ်ႁဝ်းၶႃႈ ဢမ်ႇလႆႈၸွႆႈထႅမ်ၵၼ်ဝႆႉႁေမဵဝ်းၼႆၼၼ်ႉၶႃႈၼႃႇ။ ၵေႃႈ မိူဝ်ႈၸိူင်ႉမိူဝ်ႈၼႆႉၵေႃႈ တီႈသင်ၵေႃႈ လႆႈၸွႆႈၵၼ်ၼိုင်ႈဢိတ်းဢွၼ်ႇၼႆၵေႃႈ ပဵၼ်ၼမ်ႉၸႂ်ႁဝ်းၶႃႈၼႆၼၼ်ႉၶႃႈၼႃႇ။ ၵေႃႈႁဝ်းၶႃႈႁၼ်ဝႃႈ ပီႈၼွင်ႉႁႅင်းၵၢၼ်ႁဝ်းၶဝ်ၼႆႉ လႆႈႁၼ်ၵေႃႈ သၽႃႇမၼ်းၵေႃႈ ႁၼ်ၼမ်ႉထူမ်ႈၼမ်ႉၼွင်းၼႆၵေႃႈ ၵူႈၵၼ်ယူႇၼႆၼေႃႈ။ ၵေႃႈပဵၼ်ဢၼ် ဝူၼ်ႉထိုင်ၵၼ်တႄႉတႄႉၼႆၼၼ်ႉၼႃႇၼေႃႈ။ တၢင်းႁဝ်းၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းႁဝ်း လႆႈႁပ်ႉပုၼ်ႈၽွၼ်းၼႆႉ ၵေႃႈမႃးၸႅၵ်ႇၼႆၼၼ်ႉၼႃႇၼေႃႈ။ ၵေႃႈသင်ဝႃႈ ၵူႈၸုမ်း ၵူႈမူႇၵူႈၸုမ်းၼႆႉၼေႃႈ ဢၼ်ႁဵတ်းၵၢၼ်ၵဵဝ်ႇၵပ်း လွင်ႈႁႅင်းၵၢၼ်ၶၢမ်ႈမိူင်းႁဝ်းၶႃႈၼႆႉၼေႃႈ သင်ဝႃႈၵေႃႉလႂ်မီးၸႂ်ၸေႇတၼႃႇ ဢၼ်ပီႈၼွင်ႉႁဝ်းၶႃႈ တုၵ်ႉၶယၢပ်ႇၽိုတ်ႇမွၵ်ႈၵႃႈႁိုဝ်ၼႆ ၶႃႈဝႃႈ ၶႃႈတိုၵ်းသူၼ်းဝႃႈ ပွင်ပဵၼ်ၼႂ်းၵႃႈႁိုဝ် ႁဝ်းၶႃႈမီးၵႃႈႁိုဝ်ၼႆ ဝၢၼ်ၵၼ်မႃး ၸွႆႈၵၼ် ၸွႆႈႁႅင်းၵၼ်ၼႆၼၼ်ႉၼေႃႈ။ ပီၼိုင်ႈမႆႉၵူႈဝႃႈ ၽၢၼ်ႇတႅပ်း ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈၸွႆႈၵၼ်ၵေႃႈ မၼ်းတေပဵၼ်ၽွၼ်းလီႁဝ်းၶႃႈ။ ၼင်ႇႁဝ်းၶႃႈ ၵူၼ်းၼႂ်းမိူင်းထႆးႁိုဝ် ၵူၼ်းၵႃႈလႂ်ႁိုဝ်ၼႆ ပိူၼ်ႈတေႁၼ်ႁဝ်းၶႃႈ ဢေႃႈ ၶဝ်ပဵၼ်ႁႅင်းၵၢၼ်ၶၢမ်ႈမိူင်းၵၼ်ၵေႃႈ ၶဝ်ယင်းႁပ်ႉၵၼ်ယူႇၼႆ ပိူၼ်ႈတေဝႃႈၼႆႁဝ်းၶႃႈၼႆၼေႃႈ။ ဢေႃႈၶႃႈ။ ပီႈၼွင်ႉႁႅင်းၵၢၼ် ၸိူဝ်းထုၵ်ႇၼမ်ႉထူမ်ႈသေ ၵမ်ႈၽွင်ႈၵေႃႈ ဢမ်ႇၸၢင်ႈၵႂႃႇႁဵတ်းၵၢၼ်။ မၢင်ၸိူဝ်း သႃႇဢၼ်ၶၢတ်ႈႁွင်ႈယူႇၸိူဝ်းၼၼ်ႉ ယွၼ်ႉၼမ်ႉထူမ်ႈလႄႈ လႆႈၶၢႆႉႁႃယူႇသဝ်းဝႆႉ ၸွမ်းပီႈၸွမ်းၼွင်ႉၵေႃႈမီး။ ယွၼ်ႉၼမ်ႉထူမ်ႈပွၵ်ႈၵမ်းၼႆႉ ႁၢဝ်ႈႁႅင်းၼႃႇလႄႈ တၢင်းၸွႆႈထႅမ် ဢၼ်လူင်ပွင်ၸိုင်ႈထႆးၶဝ်ၸွႆႈပၼ်ၼၼ်ႉၵေႃႈ တေဢမ်ႇၸၢင်ႈတူဝ်ႈထိုင် ပီႈၼွင်ႉႁႅင်းၵၢၼ်ႁဝ်းလႆႈ။ ယွၼ်ႉၼၼ် ပီႈၼွင်ႉႁႅင်းၵၢၼ်ႁဝ်း တိုၵ်ႉလူဝ်ႇတၢင်းၸွႆႈထႅမ်ထႅင်ႈတင်းၼမ်။